ထိုင်မႃးၼႆႉ လႆႈသူးငိုၼ်း 100,000 ၵျၢပ်ႈၼႆၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃးၼႆႉ ၸွင်ႇလႆႈမီးတင်း ပေႃႈလုင်းပိင်ႇၺႃႇၶႃႈ ဝၢၼ်ႈလွႆယွႆးၼႆၶႃႈၼေႃႈ။ ၼႆႉၵေႃႈ တွၼ်ႈသူးထိုင်မႃး သူးငိုၼ်း 50,000 ၵျၢပ်ႈၼႆၶႃႈၼေႃႈ။ 44,500၊ 49,500 တႄႉ တွင်ႈၵႆႉႁႂ်ႈမိူဝ်းဢဝ်ၵႆႉႁိူၼ်းၼႆၶႃႈၼေႃႈ။ ၶႃႈမႃးၵႃႈတီႈၵွင်ႁူႉၶႃႈၼေႃႈ၊ ၶႃႈတႄႉဝႃႈ ၶႃႈ 50,000 ၼႆၶႃႈၼေႃႈ။ ၶီႇၸလၢမ်ဝႆႉထႃႈၼႆၶႃႈဝႃႈၼႆ။ ဢဝ်ၵျွင်းဝႃႈ ပိူၼ်ႈၵူၼ်းႁဵတ်းၵႂၢမ်းၼႆႉ မီးဢၼ်ၶီႇၸလၢမ်ႁေၶႃႈတူၺ်းလူး။ ပေႃးဝႃႈၶီႇၸလၢမ်တႄႉ ဢမ်ႇၸႂ်ႈ မေႃၵႂၢမ်းၼႆႉ ၶဝ်ႁဵတ်းပၼ်ၼႆၶႃႈဝႃႈ လုင်းၺႃႇဝႃႈၼႆ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၼမ်ႉၸႂ်ၼေႃႈ ပေႃႈလုင်းၺႃႇၶဝ် လွႆယွႆးၼႆၶႃႈၼေႃႈ။ ယိၼ်းၸူမ်း ပေႃးဢမ်ႇသုတ်းဢမ်ႇသဵင်ႈၶႃႈၼႆ။ ၵိုတ်းပႃးတႄႇမၼ်း မႄႈၵူၼ်းထဝ်ႈၶႃႈ မႄႈသူၺ် လႆႈတွၼ်ႈသူးထိုင်မႃး မိူဝ်ႈၵႆႈၼၼ်ႉၼႆ ၶႃႈလုၵ်ႈၶဝ် ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼႆ။ လႆႈဝႃႈပဵၼ်ငိုၼ်းသႅင်ငိုၼ်းၶမ်းၼႆ ၵိုင်ႇတၢင်ႇ မႄႈသူၺ်ႁဝ်းၶႃႈ လႆႈဢဝ်သူးငိုၼ်းသူးၶမ်းဢွၼ်ႇသေ ယိုၼ်ႈမႃးပၼ် ထိုင်လုၵ်ႈၶႃႈၶဝ် ၵေႃႉပဵၼ်ၶႃႈၶဝ်ၼႆၵေႃႈ သမ်ႉပေႃးဢမ်ႇမီးတီႈသုတ်းတီႈသဵင်ႈၶႃႈယဝ်ႉၼႆ။ ၵိၼ်ယူႇၵေႃႈဢမ်ႇသဵင်ႈ ၸၢႆႇယူႇၵေႃႈဢမ်ႇသဵင်ႈၼႆ ငိုၼ်းမႄႈသူၺ်ႁဝ်းၶႃႈ 10,000 ၼႆႉ ႁႂ်ႈလႆႈၶိုၼ်းယဵၼ်းပၼ်ႁူဝ်ပၢၵ်ႇၼႆ ၶႃႈၶဝ်ၵေႃႈပဵၼ်လုၵ်ႈလၢင်း တေယွၼ်းသူးပၼ်ယူႇၼႆၶႃႈၼေႃႈ။ ၼႆႉတႄႉ ဢမ်ႇပေႃးဢဝ်တွႆႇႁိုင်ၶႃႈၼေႃႈ ၵွပ်ႈပိူဝ်ႈ ဢၼ်မၢၵ်ႇတိုၵ်ႉမၢၵ်ႇတၢင်ႉ ဢမ်ႇၸႂ်ႈထိုင်ပၢၼ်မႂ်ႇၼႆၶႃႈၼေႃႈ။ ပိူၼ်ႈဝႃႈပၢၼ်ၵဝ်ႇ ပၢၼ်မႂ်ႇတုမ်ႉႁူဝ်ၶဝ်ႇၼႆၶႃႈၼေႃႈ။ ပေႃးႁွင်ႉပၢၼ်မႂ်ႇဝႃႈၼႆတႄႉ ႁူဝ်ၶဝ်ႇၼႆႉ သၼ်ႇဢွၵ်ႇမႃးတိုၼ်းတိုၼ်းၶႃႈၼေႃႈ။ ပေႃးႁွင်ႉပၢၼ်ၵဝ်ႇ မိူၼ်ၸိူင်ႉႁဝ်းဢိုၼ်ၼႆ မၼ်းတုမ်ႉႁူဝ်ၸႂ်ၵူၺ်းၼႆ မၢင်ၵေႃႉၵေႃႈ တေၶႂ်ႈၼွၼ်းၼႃႇၼႆၶႃႈၼေႃႈ။ ၶႃႈၶဝ်ၵေႃႈ ဢမ်ႇပေႃးဢဝ်တွႆႇယၢဝ်းတၢဝ်းယိုၼ်းတၢင်းၶိုၼ်းၵဝ်ႇၶႃႈၼေႃႈ။ ႁေႁႃမၼ်းၼဵတ်ႉဢွၼ်ႇၵၼ်ၵဝ်ႇၶႃႈၼႃႇ။ ၶႅၼ်းတေႃႈ ဢၼ်လႆႈမႃးပၼ်ဝႆႉ သဵၼ်ႈမၢႆ တႃႇတေႁွင်ႉပၢၼ်မႂ်ႇႁဝ်းၶႃႈၼၼ်ႉၼႆ ၶႅၼ်းတေႃႈ မႃးႁၢင်ႈႁႅၼ်းဝႆႉပၼ်တၢင်းလင်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈဢေႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ မိူဝ်ႈၼႆႉ ၵျႃႉဝႃႈၵျႃႉၶႃႈယဝ်ႉ ၸွင်ႇလႆႈမီးၸေးၸူး မၵ်ႉၵပၵႃႉ ၵေႃႇမတီႇ သီႇၸႅၼ်ႇႁၢင်ႈႁႅင်း ၸွႆႈဢၼ်ၸွႆႈႁႅင်းႁွမ်ပႃး ပီႈၵွၼ်ႇလိူင် ႁဝ်းၶႃႈၼႃႈလၢၼ်မႃး ၶႃႈသူဝႃႈ မႅင်ႇပဵၼ်သႅၼ်ၼေႃႈ။ ၼႆၵေႃႈ တူၺ်းၵွၼ်ႇၶႃႈလူး ပီႈၵွၼ်ႇလိူင် ႁွမ်ၸဵင်လုင်းၺႃႇ ၸဝ်ႈပႅၼ်ၸဝ်ႈပၢၵ်ႇဝႃႈ ၼႆႉႁၼ်ၼွင်ႉၼႃႈမၢင်ႇၵလႃႇ ၸင်ႇႁႂ်ႈသုတ်းတီႈသုတ်းၼႃႈလႄႈလႃႈ။ ငိုၼ်း 100,000 ၼႆႉ ၵူၼ်းၵူႈဝၢၼ်ႈၵူႈမိူင်း ၵူၼ်းၵူႈႁေႃၵူႈႁိူၼ်း ၼႆႉ ပေႃးလႆႈၵၼ်သိုၼ်ႇၶႅမ်ႉ ၶႃႈၽႂ်မၼ်း ႁႂ်ႈဝႃႈၽႂ်မၼ်း။ လုၵ်ႈဢဝ်ၼႆႉၵႂႃႇၼႃႈၸူး မၼ်းၵေႃႈ ပၵ်းၵႃႈတၢင်းသဵင်ႈၸဝ်ႈ ၸဝ်ႈႁဝ်းၶဝ်ၶႃႈ တေလႆႈယူႇပျေႃႇ တေလႆႈၵျူႉၵျေႃႇၵျေႃႇ ပီႈၼွင်ႉယႃႇႁၢၼ်ၶႃႈၼႆၵေႃႈ ဢဝ်ၶေႃႈသုမ်း ၶေႃႈၵႂၢမ်းဢွင်ႇမၢၼ်ၶႃႈ။ တေမႃးတီႈၵိၼ်တီႈတႃ မႃးတီႈႁိူၼ်းတီႈယေး ၵေႃႉလႂ်ၵေႃႉလႂ်ၵေႃႈ ၼွၼ်းၼႂ်းၼႂ်းယႃႈ လပ်းတိူင်း ထုင်ႉမိူင်းၼႆႉ ၸင်ႇႁႂ်ႈပေႃးလႆႈပဵၼ်သတ်းထီး ၸဝ်ႈၶဝ်ၸဝ်ႈငိုၼ်းၶႃႈဢေႃႈ သူးတွင်းႁႃမၢၵ်ႈ ၽၢင်ပၼ်ၵူႈၵေႃႉၵူႈၵူၼ်း ႁႂ်ႈသိူဝ်းမွၼ်းလူၼ်ႉၵိုတ်းဝႆႉႁိူၼ်းၼႃႈၽႂ် မၢင်ႇၵလႃႇ ၸုမ်းပီႈၵွၼ်ႇလိူင်ႁဝ်း ႁႂ်ႈပဵင်းၸႂ်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆတႄႉ ၸွင်ႇလႆႈမီးၸေးၸူး မၵ်ႉၵပၵႃႉႁဝ်းၶႃႈ တင်းၼမ်မႃး။ ၼႆၵေႃႈ ပီႈၸွင်ႇၸၼ်တေႃး ၸဝ်ႈပဵၼ်ပီႈၵွၼ်ႇလိူင်ႁဝ်းၶႃႈၵေႃႈ ဢဝ်ငိုၼ်းလူင်ပဵၼ်ၵမ်မႃးဝၢင်းၶႃႈၼေႃႈ။ သဵင်ၼၢင်းမႄႈယိင်းၶႃႈ မီးၶေႃႈၵႂၢမ်းမႃးယွင်ႈၽႃႈၵႃႈမႅင်ႇ ၶႃႈတေႁွင်ႉဝႃႈ ၸီႇၸႅၼ်ႇပၼ်တႃႇ သၼ်ႇတေႃးပီႈၵွၼ်ႇ လီယဝ်ႉလီထႅင်ႈမိူဝ်းၼႃႈတၢင်းၼၼ်ႉၼႃႇ ငိုၼ်းလႄႈၶမ်းၼႆႉၼေႃႈ ပီႈၸဝ်ႈႁွမ်ပၼ်ႁႂ်ႈမၼ်း ၶွင်မၼ်းၶႃႈ ၶႃႈၼႃႈ ၶႃႈၼႃႈ။ သင်ဝႃႈလုၵ်ႈဢဝ်ၼႆႉၵွၼ်ႇၼႃႈၵွၼ်ႇၼိုင်ႈ ပီႈႁဝ်းၶဝ်တင်းသုမ်းၶႃႈၸဝ်ႈ လုမ်းၵၼ်တင်းသိုဝ်ႈ ၸဵမ်မၼ်းၼႆႉ ပီႈၼွင်ႉႁဝ်းၶႃႈ မိူဝ်ႈဝႃးမိူဝ်ႈသိုၼ်း လႆႈၶိုၼ်ႈမႃးၶိုၼ်ႈမိူဝ်း ၵေႃႈတေႁွင်ႉၵႂၢမ်းႁႂ်ႈၽႅင်ၽႅင် ၸွမ်းၼင်ႇၶမ်းၸဝ်ႈၵေႃႉၼိုင်ႈႁဝ်းၶႃႈ ပၢင်ဝႃႈၼွမ်းယႃႈၼႃႈႁွင်ႉမၢၵ်ႇၶူႈသဵင်ႈသဵင်ႈ ၸိုင်ႁႂ်ႈမၼ်းၶိုင်ပဵင်းၵၼ်ၼႃႈ။ ပႃးမွၼ်ႇၸဝ်ႈႁဝ်း လၢတ်ႈမႃးၼိုင်ႈၵမ်း မႃးၼိုင်ႈၵမ်း ၵႅၼ်ႇမီးၵႃႈမီးၶႃႈလႃႈ။ ဢၼ်ၼႆႉၼၢင်းၶႃႈၼႆႉၵေႃႈ ၸူမ်းဝႃႈၸူမ်း မႅၼ်ႈလိူင်မႅၼ်ႈလူမ်ၼၢင်းၶႃႈၽႅဝ်မႃး။ လုၵ်ႈဢဝ်ၼႆႉၵႂႃႇၼႃႈ ႁဵတ်းသင်ႁႂ်ႈၵႃႈ ၵႃႈသင်ႁႂ်ႈသုၼ်ႇၼႃႈ။ သဵင်မၼ်းၵူၼ်းၵႃႈၶႆႈ ၵူၼ်းၵူႈတီႈတီႈၸဝ်ႈ သဵင်မႄႈၼၢင်းၶႃႈ တေႁွင်ႉၵႂၢမ်းမႃး မၢၵ်ႇၸဵမ်ႁႆႈၸဵမ်ၼႃး သဵင်မႄႈၼၢင်းၶႃႈ တေႁွင်ႉၵႂၢမ်း မၢၵ်ႇၸဵမ်လူတ်ႉၸဵမ်ၵႃး။ ဢၼ်ၼႃႈ ပီႈႁဝ်းဝႃႈ ၶႃႈသူယဵၼ်မႃး 100,000 ၼႆႉၼေႃႈ ပီႈပႄႇသမ်ႉၼႅင်ႇၶႃႈ။ ယိင်းၵေႃႈ တႄႇသုတ်းၼႂ်းတွင်ႉ တီႈၼေႃႈၼႆႉ ယွၼ်း တီႈယွၼ်းဝႃႈ ဢဝ်ၼႆႉမိူဝ်းၼႃႈၼေႃႈ တီႈလိၼ်လၢတ်ႈတႅင်ႇ ၽွင်းမိူင်းၸဝ်ႈႁဝ်းၶႃႈ ယဵၼ်မႃးၼႆႉ ၸိုင်ႁႂ်ႈမႃးၼႃႈ ၶိုၼ်ႈယႂ်ႇမႃး ပဵင်းၽႃႈဝူဝ်းလႄႈၼႃႈ။ ဢေႃႈ ပီႈၼွင်ႉ ဝၼ်းၼႃႈလၢၼ် ပၢၵ်ႇၵၢင်ၸဝ်ႈ ၶိုၼ်းၼမ်မီးသင်ၼိုင်ႈမႃး တုင်းငၢႆႈမိူၼ်ၶႃႈယဝ်ႉ ၶႃႈယဝ်ႉ။ သင်ဝႃႈၼႆ တီႈၸဝ်ႈပီႈၵေႃႉၼိုင်ႈ ပီႈၼွင်ႉၸၼ်ႉတေႃး ပီႈဢဝ်ၶၢမ်ႇၵႃႈၶႃႈၼေႃႈ။ ၵိုင်ႇပႃးၸဵမ်ပီႈၼွင်ႉၼမ်ႉမေႃႇၽႃႇလင်ၶႃႈၼေႃႈ။ ၵိုင်ႇပႃးၸဵမ်ပီႈၼွင်ႉတၢင်းၼႃႈတၢင်းလင်ၶႃႈ တေႁွင်ႉပႆပေႃးသီး ၸဵမ်မၼ်းသႂ် ၵူႈၶိင်းၵူႈၼၢႆးၶႃႈ တေႁွင်ႉၵႂၢမ်းႁႃမၢင် ဢေႃႈ ႁွင်ႉၵႂၢမ်းမႃးလၢတ်ႈဢွၵ်ႇပၢၵ်ႇ ၸင်ႇႁႂ်ႈပဵၼ်ၶေႃႈၵႂၢမ်းလီၼေႃႈ။ တႄႇဝၼ်းမိူဝ်ႈၼႆႉၵွၼ်ႇၼႃႈ ပီႈၼွင်ႉၼႃႈလၢၼ်လႄႈ ပၢၵ်ႇၵၢင်လွႆယွၼ်းၼေႃႈၸဝ်ႈ ႁႂ်ႈသူၸဝ်ႈပေႃးလႆႈမီးသုၼ်ႇမီးလၢပ်ႈတၢင်းပီ လီယဝ်ႉ ၸင်ႇႁႂ်ႈပေႃးလႆႈလီထႅင်ႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းမႅၼ်ႈမႃး ၵူႈမိူဝ်ႈၵူႈဝၼ်း လွင်ႈငိုၼ်းလွင်ႈၶမ်း တဵမ်ႁိူၼ်းၸဝ်ႈတဵမ်ႁိူၼ်း။ ၼႆႉတႄႉ မႄႈႁၢင်ႈၶႃႈ တႅၼ်းသိုဝ်ႉမၢင်ၽၢင်မႅင် သုၵ်ႉသႅၼ်ႁွင်ႈသႅၼ်ၵႂႃႇမွၼ်ႇၶႃႈ ၸင်ႇႁႂ်ႈမၼ်းသိုဝ်ႉမၼ်းၸႂ်ၶႃႈၼႃႈၸဝ်ႈ။ လုၵ်ႈဢဝ်ၼႆႉၵႂႃႇၼႆႉ သင်ၵေႃႈ ၸင်ႇႁႂ်ႈမၼ်းလႆႈမီးငၢႆႈမီးၶႂၼ်ၼႃႈ တဵမ်ဝၢၼ်ႈတဵမ်မိူင်း။ ဢေႃႈ ပီႈၼွင်ႉ လၢပ်ႈတိူင်း ထုင်ႉမိူင်းၼႆႉ ၶဝ်ၵူႈႁေႃၵူႈႁိူၼ်း ၶဝ်သဝ်း ဢေႃႈ ၵေႃႉလႂ်ၵေႃႈ ၸင်ႇႁႂ်ႈပေႃးလႆႈပဵၼ် ၸဝ်ႈၶဝ်ႈၸဝ်ႈငိုၼ်းၼႃႈ၊ ႁႂ်ႈပေႃးလႆႈပဵၼ် ၸဝ်ႈသိၼ်ၸဝ်ႈထမ်း ၸဝ်ႈငိုၼ်းၸဝ်ႈၶမ်းမႃး ၼိုင်ႈႁိူၼ်းၼႆႉၼေႃႈ ႁႂ်ႈပေႃးလႆႈမီး လိူင်ႈၸီႉၸီႉၼႃႈ လွင်ႈလွၼ်ႉလူတ်ႉလွင်ႈၵႃး ၵူႈလမ်းၵူႈလမ်း ၶႃႈယွၼ်းၼႃႈၽၢင် ၼၢင်းၶႃႈယွၼ်းႁွင်ႉၵႂၢမ်းႁႃမၢင် ယွၼ်းၸိုင်ႁႂ်ႈမၼ်းၼႃႈယႃႇမႃး ၸဵမ်လွင်ႈငိုၼ်းလွင်ႈၶမ်းမႃး လွင်ႈလူတ်ႉလွင်ႈၵႃး ႁႂ်ႈမီးၼမ်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆ တီႈၸဵမ်မၼ်း ပေႃႈလုင်းယႃႇလွႆယွႆႈၶႃႈၼေႃႈ။ ၼႆႉတီႈၶႃႈတေႁွင်ႉပၼ်ၵႂၢမ်းၽွႆးၶႃႈၼေႃႈ မဵတ်ႉတႃႇၸဝ်ႈပီႈၵႅၼ်ႇ ၸိုၼ်ႈလႄႈၼႅၼ်ႈၼႃ။ ၸဝ်ႈမႃးၶျႃႉသိုဝ်ႈ ၶမ်ႈလီၶိုၼ်းၼႆႉ ၼွမ်းယႃႉႁၼ် ယိပ်းမႃးသမ်ႉပႃး ၵျၢမ်ႇတဵမ်ၵႃႇမႃႇ ၼမ်မႃးတီႈၼမ်ဝႃႈၶႃႈ ၸဝ်ႈႁဝ်းၶႃႈမႃးၶျႃႉ သူႇမႅင်ႇပၼ်ယဝ်ႉ တင်းသူး။ ၼႆႉတီႈပေႃႈလူင်ၺႃး ၸဝ်ႈပဵၼ်ၸဝ်ႈယႃႇဝႃႈ ၶႃႈမွၼ်းၼႃႇလီ ၶိုၼ်းၼႆႉၶျႃႉမႅင်ႇ သႅင်ဢွၼ်ႇ မျႃးဢွၼ်ႇ ၼွင်ႉဢွၼ်ႇ ႁွင်ႉမႃးၵႃႈ ပီႈလူင်ၸဝ်ႈပဵၼ်ပီႈ တီႈၼႆႈၼေႃႈ ဝႆႉၸႂ်ဝႆႉၶွၼ်ႇၼႃႇၶႃႈ မႃးၸဝ်ႈၶဝ်သူး။ ဢေႃႈ ၼႆႉၸူးမႃး ပေႃႈလူင်ၸဝ်ႈႁဝ်း ၵူႈၵေႃႉၵူႈၵူၼ်းၶဝ်ၼေႃႈ။ ဢဝ်ၼႆႉ မိူဝ်းၼႃႈၼႆႉၵေႃႈ ၼၢင်းၶႃႈယွၼ်းသုတ်းၼေႃႈ တွင်းႁႂ်ႈမၼ်းသေၸေး ၶုၼ်ၼၢင်းမႃးၵူႈၼႆႉ ႁႂ်ႈမီးဢႃႇသေ မီးဢႃႇၸွတ်ႇၼႃႇ လွမ်ယၵ်ႉၵႂႃႇတူၺ်း ၸိင်ႇငိုၼ်းၸဝ်ႈမႃးၶျႃႉသူး ယိူၼ်းၼႂ်းၸူးၶမ်ႈၶိုၼ်းၼႆႉ မၼ်းပိၵ်ႉၵႅၼ်ႇပွတ်ႇၼႃႇ ၼမ်ဝႃႈမၼ်းၼၼ်ႉၼႃႇမႃး ယႃႇႁၼ်ဝႃႈၼႃႇ ၸွမ်းၼႃႇ လူတ်ႉပူၼ်ႉသုတ်းသၼ်ႇၶႃႈ။ သင်ဝႃႈၼႆၵေႃႈ ဢၼ်ၼၼ်ႉ ပေႃႈလူင်ယႃႇလွႆးယွႆး ဢဝ်ၶဝ်ႈၼွၼ်းလီသီဢွၼ်ႇ တွၼ်ႈသီဝၼ်းမႃးသေလႄႈၶႃႈၸဝ်ႈ။ ၶူဝ်မိူဝ်ႈၸဝ်ႈၶႃႈ ၼွၼ်းၵၢင်ၶိုၼ်း ႁႂ်ႈပေႃးလႆႈငိုၼ်းမိုၼ်ႇ ပဵၼ်မႃးၼိုင်ႈၵမ်း မႃးၼိုင်ႈၵမ်း ႁႂ်ႈပေႃးလႆႈငိုၼ်း ၼႆႉပဵၼ်သႅၼ်ၼေႃႈၸဝ်ႈ။ မိူဝ်ႈၼႆႉၶႃႈၵေႃႈ ႁွင်ႉဢွၵ်ႇၵႃႈပၢၵ်ႇဢႃႈ ငိုၼ်းၼႆႉပဵၼ် 500 ႁွင်ႉဢွၵ်ႇဢႃႈ ပီႈၵႅၼ်ႇယၢပ်ႇ မင်ႇၵလႃႇ ၸိုင်ႁႂ်ႈသုတ်းတီႈသုတ်းတႃႇလႄႈၼႃႇ။ သဵင်မႃးၵူႈၼမ်ၵူႈၼႆႉ မႄႈၶႃႈၽွႆႇ မၢၵ်ႇပၼ်မူတ်း သဝ်းပၢၼ်မူတ်း။ ၼႆႉတီႈပေႃႈလူင်ၺႃး ၸဝ်ႈပဵၼ်ၸဝ်ႈဢမၢတ်ႈၶျႃႉၵေႃႈ ဢမႃႇဝႃႈ ႁႂ်ႈဝႃႈ မႄႈႁၢၼ်ၼွင်ႉဢႃႈ ၶႃႈမေႃလႄႈ ၶိုၼ်းၼႆႉ ငိုၼ်းပီႈၼွင်ႉၼၼ်ႉၵႂႃႇ။ ၶႃႈမေႃလႄႈ ၶိုၼ်းၼႆႉ ဢမၢတ်ႈၶျႃႉၵေႃႈ ဢမ်ႇဝႃႈ မႄႈႁၢၼ်ၼွင်ႉဢႃႈ ၼၢင်းငိုၼ်းၼွၼ်း ပေႃႈလူင်ပီႈၼွင်ႉၼၼ်ႉၵႂႃႇ။ မိူဝ်ႈၽုၵ်ႈမႃး တီႈသီႇၶျၢင်ႇ သီႇၶျၢင်ႇ ပေႃႈလူင်ၵႅမ်တီႈထူၵ်ႈ ႁႂ်ႈဝႃႈတီႈထူၵ်ႈ။ ဢေႃႈ ၼႆႉၸွမ်းမႃး ၸွမ်းမႃးတီႈတီႈၶႃႈ ဢၼ်ၸဝ်ႈလူင် ၸဝ်ႈပဵၼ်ၸဝ်ႈႁဝ်းၵေႃႈ ပေႃးလႆႈဢဝ်ၸိုဝ်ႈငိုၼ်းယိုၼ်ႈမႃး ၶႃႈၼႆႉၵေႃႈ လူဝ်ႇလၢတ်ႈပၼ်တီႈၼႆႈ ၵႄႈဢွင်ႇ ၶႃႈထွင်ႇၶေႃႈၵႂၢမ်း ယဝ်ႉသေၶျၢင်ႇသေၶျႃႇ ၵမ်းၼႆႉၼေႃႈ မႄႈၼၢင်းၶႃႈ တေသမ်ႉတၢၼ်ႇလႄႈ တၢၼ်ႇယႃႇယႃႇ တေႁွင်ႉၸူးမႄႈၵွၼ်ႇ ထဝ်ႈၼၢင်းသွႆး ၶဝ်ၶႃႈ သုမိူဝ်ႈယၢမ်းၸဝ်ႈႁဵတ်းၼႃႈၼၼ်ႉလႄႈၶႃႈ။ သင်ဝႃႈၼႆတႄႉ မႄႈၵွၼ်ႇထဝ်ႈၼေႃႈ မႄႈၼၢင်းသွႆးဢႃႈ မိူဝ်ႈဢွၼ်တၢင်းတႃႇ ၶႃႈဝႃႈလႄႈ ၶႃႈမၼ်းၶိုၼ်းၼႆလႄႈ ၸဝ်ႈၼေႃႈ ထၢမ်ပေႃႈၵူၼ်းထဝ်ႈၵေႃႈ ၸင်ႇႁႂ်ႈပေႃးလွတ်ႈၽေး ၵူႈၼမ်ၵူႈၼႆႉ ၵေႃႈပဵၼ်လုၵ်ႈမေး ဝႃႈၼႆၵေႃႈ ၸင်ႇႁႂ်ႈပေႃးလႆႈယူႇသႃႇ ယႃႇပေႁႂ်ႈမီးလွင်ႈယေႃးၵႃႇ တၢင်းၶေႃးတၢင်းပဵၼ်ၼႃႇ။ ဢေႃႈ ပေႃႈပဵၼ်ၸဝ်ႈၼေႃႈ ပေႃႈၵူၼ်းထဝ်ႈၵေႃႈ ၸင်ႇႁႂ်ႈၵတ်းၼႃႇယဵၼ်ၼေႃႈ မႄႈၼေႃႈ မႄႈၼေႃႈ။ ဢၼ်ၼႆႉ တီႈလုၵ်ႈဢဝ်ၼႆႉၵွၼ်ႇၼႃႇ။ ၶူၼ်မိူဝ်ႈမီးၵူၼ်းထဝ်ႈၶႃႈၼေႃႈ ႁူၼ်လူႉထွင်ႇၵႃႈၶႃႈၼေႃႈ မႄႈၸဝ်ႈ ၸင်ႇႁႂ်ႈပေႃးလွတ်ႈၽေး ၵူႈၼမ်ၵူႈၼႆႉ ၵူႈတႃႇသေၸွမ်း သဵၼ်ႈတၢင်းပႆၼေႃႈ။ ၶေႃႈပႃႇမိူဝ်ႈၼွၼ်းမီးသွႆႈၸဝ်ႈၶႃႈ ၵႂႃႇၵႃႈမိူင်းပိူၼ်ႈ သလီတူၵ်းၵႆ ၶေႃႈမိူဝ်ႈၼွၼ်းမီးၵူၼ်းထဝ်ႈ တီႈၼွၼ်းသွင် ၽႃႇယုၵ်ႉယဵပ်ႇယႃႉဝၢင်းပႆ ၸင်ႇႁႂ်ႈပေႃးလွတ်ႈၽေး ၵူႈၼမ်ၵူႈၼႆႉ ၸွမ်းသဵၼ်ႈသၢႆတၢင်း ၼႃႈၸဝ်ႈသၢႆတၢင်း။ လုၵ်ႈဢဝ်ၶိုၼ်းၶမ်ႈၼႆႉ ၵႂႃႇၼႃႈမႄႈသွႆႈၸဝ်ႈၼေႃႈ။ ပေႃးဝႃႈလႄႈ မႄႈႁဝ်းၶႃႈယႃႇၶႆႈ တွင်းဝႃႈလႄႈ မႄႈႁဝ်းၶႃႈယႃႇၶႆႈလႄႈ တူၼ်ႈၸႂ်ဢွၼ်ႇ မႄႈႁဝ်းၶႃႈယူႇၸိုၼ်ႈၶႃႈ မႃးၶႃႈ ပီၼႆႉဝႃႈ။ ဢေႃႈ ၼႄၸဵမ်ၵူႈမိူဝ်ႈၵူႈယၢမ်းမႃး ႁႂ်ႈမိူၼ်ၶေႃႈၵႂၢမ်းလူယိင်းၶႃႈ ယွၼ်းသုၵ်ႉၼူၵ်ႉတွင်း ၵူႈဝၼ်းၵူႈၶိုၼ်းၶႃႈၼေႃႈ မီးၵူၼ်းထဝ်ႈၸဝ်ႈ ၸင်ႇႁႂ်ႈပေႃးလႆႈၵတ်းၸိုၼ်ႈ လွတ်ႈၽေးၵူႈတႃႇတႃႇ ၸင်ႇႁႂ်ႈပေႃးလွတ်ႈၽေးၵူႈယႃႇ ယႃႇပေႁႂ်ႈမႃးၵႂၢမ်းမႃးၵႃႈယႃႇ တၢင်းလူဝ်ႇမီးၵူၼ်းထဝ်ႈၵူႈမဵဝ်း ၵူႈမဵဝ်း ႁႂ်ႈၸဵဝ်းႁွတ်ႈယိူင်းမၢႆၶႃႈၼႃႈ ၶႃႈၼႃႈၼေႃႈ။ ဝၼ်းၼႆႉ တီႈမႄႈသွႆႈ ၸဝ်ႈပဵၼ်ၸဝ်ႈၶႃႈၼေႃႈ၊ ႁႂ်ႈၼႃႇယူႇမႄႈသွႆႈၶႃႈယဝ်ႉၶႃႈၼႃႈ၊ ႁႂ်ႈၼႃႇယူႇမႄႈသွႆႈၶႃႈယဝ်ႉ၊ ႁႂ်ႈပေႃးလႆႈပၢင်သၢဝ်ၶႃႈ လုၵ်ႈၺႃးလုၵ်ႈလၢင်း တီႈၶႂ်ႈယွၼ်းမၢႆၼေႃႈ။ သၢႆၶေႃႈသွင်ၶေႃႈၵႂၢမ်း လူလၢင်းမိူဝ်ႈလဵဝ် တေႃႈလဵဝ်ၼႆႉ တီႈသမ်ႇယၼ်ႇၼႃႇၽႃႇလၢင်း ၸဝ်ႈၶုၼ်ၸဝ်ႈၶမ်း မီးၵူၼ်းထဝ်ႈ ၶႂၢင်ႉမႅင်ႇသေၵမ်း ၼႃႇမီးၼႃႇသေၵမ်း။ ၼႂ်းတီႈလုၵ်ႈလၢင်းမဵဝ်းၶႃႈ မွင်းၵေႃႈယၢဝ်းယၢတ်ႇလႃႈ တူၺ်းၵွၼ်ႇၶႃႈလူးၼေႃႈ မီးၵူၼ်းထဝ်ႈၸဝ်ႈ ဢၼ်ၼႃႇပီႈၼွင်ႉပလိၵ်ႈသၢတ်ႈၶဝ် မီးၵူၼ်းထဝ်ႈပဵၼ်ၸဝ်ႈၼေႃႈ သဵင်လုၵ်ႈလၢင်းၶဝ် ဢၢင်ႈၵိုတ်းယွၼ်ႉသဵင်တၢမ် ၸဝ်ႈသဵင်တၢမ်။ ဢေႃႈ ၼႆႉၶႃႈမႃး မီးၵူၼ်းထဝ်ႈ ၵူႈၵေႃႉၵူႈၵူၼ်း ၶဝ်ၸဝ်ႈဝႃႈ ၸဵမ်ၵေႃႉမိူဝ်ႈၵေႃႉမႃး ၵေႃႉၶိုၼ်းပႃးလင်ပႃးလိုၼ်းၶႃႈလူး။ မိူဝ်ႈဝၼ်းတေႃႈလဵဝ်ၼႆႉ ယွၼ်းႁွင်ႉၵႂၢမ်းလၢတ်ႈၸူး ႁႂ်ႈၽႅင်ၽႅင် ယွၼ်းမႃးပၼ်ပီႈၼွင်ႉ ၸိူဝ်ႉၶိူဝ်းမႄႈၵူၼ်းထဝ်ႈ ၵူႈၸဵင်ႇၸဵင်ႇ ၸိုင်ႁႂ်ႈမီးသုၼ်ႇမီးလၢပ်ႈမီးမႃးၼႃႇ။ ဢေႃႈ ၵေႃႉလႂ်ၵေႃႉလႂ်ၵေႃႈ ၸိုင်ႁႂ်ႈမီးသိူၵ်ႈပိုၼ်ႉၵိုၵ်း သိုၵ်းၵိုၵ်းႁႃႈပၢၼ်ၶႃႈၸဝ်ႈ ၶႃႈၸဝ်ႈၼေႃႈ။ ဝႃႈၵမ်းၼႆႉၶႃႈ တီႈႁွင်ႉမၢၵ်ႇဢႃႈ ႁၢင်ႈၵႃႈတွင်းတႃႇသလိင်ႇၶမ်း ၸဝ်ႈပဵၼ်ၸဝ်ႈႁဝ်းၶႃႈ မီးလႆႈၼေႃႈ။ ၼႆႉတီႈ ၶႃႈလူႇၼေႃႈ ယၢမ်းမိူဝ်ႈၸဝ်ႈၶဝ်ပွႆးၵေႃႈ ၸင်ႇႁႂ်ႈပေႃးလႆႈမႃးမူၼ်ႈမႃးႁႃသႃ သဵင်မျႃႉၼၢင်းၶႃႈတႄႉ မင်ႇၵလႃႇ ပၼ်ၸဝ်ႈၶႃႈလူႇၼေႃႈ ယၢမ်းမၼ်းၼႆႉမီးႁႃလႆႈ တႄႉမင်ႇၵလႃႇ ပၼ်ၸဝ်ႈၶႃႈ ယၢမ်းၼႆႉမီးႁႃလႆႈလႃႈ ၸဝ်ႈၼေႃႈ ၸဝ်ႈၼေႃႈ။ ၼႆႉတႄႉတူၺ်းၵွၼ်ႇၼႃႇၶႃႈလူး မျႃႉႁၢၼ်ႉၼႃႇၶႃႈလူး ၵႂႃႇၵေႃႈၵေႃႈဢမ်ႇမႅၼ်ႈၼႃႇၶႃႈၼေႃႈ။ မျႃႉႁၢၼ်ႉၼႃႇၶႃႈလူး ၵႂႃႇၵေႃႈဢမ်ႇမႅၼ်ႈ တႅၼ်းၵႂႃႇၵေႃႈဢမ်ႇမႃး ၸိုဝ်ႈဢမ်ႇၸႂ်ႈၼႆလႄႈ ဢၼ်လႄႈ ပုၵ်ႉတူၺ်းၼႆႉ မေႃၵမ်ႇမႃး ၶႃႈၸွင်ႇပွႆးၶိုၼ်းဝၢင်းၽၢၵ်ႇမႅင်ႇ ၶႃႈမႃးၸဝ်ႈယႃႇၼႄလွႆပဵၼ်ယႃႈၼႃႇ ပွၵ်ႈတၢင်းၵၼ်ၼေႃႈ။ ဢၼ်လႄႈ တႅမ်ႈမႃးပၼ်ၶဝ်ၼႆၼေႃႈ တႅမ်ႈမႃးလွင်ႈတၢင်းၸိုဝ်ႈလႃႈၼေႃႈ မျႃႉၼၢင်းၶႃႈလူး ၵႃႈႁိုဝ်ၵေႃႈၼႃႇ ပႆႇပိူင်လႅင်းသပႅင်လႄႈ။ ၼႆႉတီႈတွၼ်ႈတႃႇသိုဝ်ႉလွင်ႈတႃႇၸွင်ႇ ၸဝ်ႈမၢင်ၼႆႉၶႃႈၼေႃႈ ၸဝ်ႈပဵၼ်ၸဝ်ႈ ဝၢႆးသေပၢၼ်မႃးယႃႇ ႁွင်ႉသႂ်ႇယဝ်ႉ ၸွတ်ႇတႃႇတူဝ်ၼႆလႄႈ သႅင်မျႃႉၼၢင်းၶႃႈ ၸွင်ႇပႆၶိုၼ်းဝၢင်း ၶိုၼ်ႈမၢၵ်ႇသဵင်ႁၢမ်းႁႅင်းႁႅင်း။ ဢေႃႈ ၼႆႉတီႈဝႃႈ တႅၼ်းမႃး မိူဝ်ႈလဵဝ်ၵေႃႈ ၼူၼ်းၼႆႉ တႃႇမျႃႉၼၢင်းၶႃႈ။ ဢေႃႈ ၼႆႉတီႈဝႃႈ တႅၼ်းမိူဝ်ႈလဵဝ်ၵေႃႈ ၼူၼ်းမျႃႉၼၢင်းၶႃႈ လူႇၸိုင်ၵေႃႈ တႃႇမျႃႉၼၢင်းႁိုဝ်ၼႆႉၼႃႇၼႃႇ ၵႂႃႇၵမ်းၸွင်ႇၵွႆၶိုၼ်ႈမႃးၵလႃႇ ပၼ်ၸဝ်ႈငိုၼ်းၼႃႇလူင် ၵႂႃႇၵမ်းၸွင်ႇၵွႆၶိုၼ်ႈမႃးၵလႃႇ ပၼ်ၸဝ်ႈႁဝ်းၶႃႈမႃး ၶႃႈသူမႅင်ႇ ငိုၼ်းၸဝ်ႈပေႃးၶႂ်ႈယွမ်း ထွင်ႇတဵင်တဵင်။ ဝၼ်းၼႆႉ တႄႉတႄႉ မၼ်းမီးၵႂၢမ်းထဝ်ႈႁဝ်းၶႃႈ တင်းၼမ်ၶႃႈၼေႃႈ။ တူၺ်းၵွၼ်ႇၶႃႈ လူႇၸိုင်လႄႈ ၶမ်းသၢင်ပီႈ ယူႇတီႈတၢင်းဢဝ် ၽူႈပေႃႈလႄႈ ၸႂ်လမ်မႆႈလွၼ်ႉ ပေႃႈလႄႈ ၸႂ်လမ်လႅင်းလွၼ်ႉ ႁဵတ်းဝႃႈ မႄႈႁၢင်ႈပီႈမႃးယွၵ်ႇ ႁဵတ်းဝႃႈ တေႁွင်ႉပႃးမင်ႇၵလႃႇ ႁွင်ႉပၼ်ပီႈႁဝ်းၵေႃႈ ပႆႇႁၢင်ႈသေၶႃႈ ယိၼ်းငဝ်ႈလႆႈယိၼ်း ပၢႆၼိူဝ်ၼေႃႈ။ ၼႆႉတႄႉ ပီႈၵႃႈၼွင်ႉတၢင်းၼႃႈၸဝ်ႈ ယႃႇႁၢၼ်လႄႈ ၶႃႈယၢၵ်ႈတူၺ်း ပီႈၼွင်ႉတင်းလၢႆ မၢႆဝႆႉပဵၼ်ပေႃႈပဵၼ်မႄႈၼၢင်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၸၢတ်ႈၸိုင် ပဵၼ်ပႃႈၼႆၵေႃႈၼေႃႈ ၶႃႈမၢတ်ႈပေႃးတႃႇၼႃႇႁေႃၼင်ႇသီႇ။ ၶႃႈၼႆႉ ၶႃႈတေဝၢင်းတႃႇတၢၼ်ႇလႄႈတၢၼ်ႇ ယႃႇႁၢၼ်လႄႈ ၶႃႈတေၵိုတ်းၵႂႃႇၼႃႇ ယွၼ်းၶႅင်ဝႆႉတီႈၼႆႈၵွၼ်ႇလႄႈၶႃႈ။ ၸွမ်းၼင်ႇပီႈၼွင်ႉမႃးၶႃႈ သူမႅင်ႇဝႃႈၼႆၵေႃႈ ၵွင်တမ်းၸွင်ႇၵွႆႈၶိုၼ်ႈမႃးပၼ်ၼႃႈမိူင်းလႄႈ။ ဢေႃႈ ၼႆႉၶိုဝ်းလွင်ႈႁၵ်ႉလွင်ႈပႅင်း ၵွင်ပေႃးၵမ်း ၸွင်ႇၵွႆႈၶိုၼ်ႈလၢတ်ႈမႃးၸူး ၶိုၼ်းၼူဝႃႈ ပီႈမႃးဝႃႈၵႄႇ ၶိုၼ်းႁွမ်ပႃးထႅင်ႈၼေႃႈ ႁင်းၶမ်းပိူၼ်ႈပွႆႇလႄႈ ၼႆၵႄႇပွႆႇႁႄႉပၢင် ပေႃးၵမ်းမႃးၸွင်ႇၶိုၼ်းလၢတ်ႈထတ်းသၢင်ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ ဢေႃႈၶႃႈ ၸွမ်းၼင်ႇဢၼ်ၸဝ်ႈၵႂၢမ်းၼိုင်ႈႁဝ်းၶဝ်လႆႈ တွၼ်ႈသိုဝ်ႈထိုင်မႃးႁဝ်းၶႃႈ ပီႈၼွင်ႉတင်းမူတ်းတင်းသဵင်ႈ သဵင်ႈၵႃႈၼႆႉ ၵိုၵ်းပႃးတႄႇမၼ်း မႄႈၵူၼ်းထဝ်ႈႁဝ်းၶႃႈ မႄႈသူၺ်ႁဝ်းၶဝ်ၼေႃႈ ၸဵမ်မၼ်းပေႃႈလုင်းယႃႇႁဝ်းၶဝ် ၵိုၵ်းပႃးတႄႇမၼ်း လႆႈတွၼ်ႈသိုဝ်ႈထိုင်မႃး မီးယူႇတင်းၼမ် လႆႈၵေႃႈၶဝ် ၼၢင်းမႄႈႁၢၼ်ၵမ်ႇမႃး ၸွင်ႇၶိုၼ်းႁွင်ႉမၢၵ်ႇ